Уважаемый господин президент, дорогие друзья, добрый день. ယဝ်ႉတႄႉၶႃႈ ကျွန်တော်တို့ နှစ်နိုင်ငံ သဘောတူညီချက် တော်တော်များများ ရထားနိုင်ခဲ့ပါတယ်။ Очень рада вас видеть. Добро пожаловать. တွေ့ရတာ အင်မတန် ဝမ်းသာမိပါတယ်။ အဆွေတော်ခင်ဗျာ ကြိုဆိုပါတယ်။ ဆိုတော့ သမ္မတကြီးအနေနဲ့ ဒီများမြောက်လာတဲ့ တာဝန်တွေကြားထဲ ကျွန်တော်တွေ့ဖို့အတွက် အချိန်စီစဉ်ပေးတဲ့အတွက် ကျေးဇူးတင်ကြောင်း ကျွန်တော်ပြောလိုပါတယ်။ Хочу благодарю вас за приглашение на участие мирно. UN လႃႇၸႃႇၸိုင်ႈလုမ်ႈၾႃႉ သူၼႆႉ ႁဵတ်းၵၢၼ်ၼႆႉ ဢမ်ႇတူမ်ႈ ဢမ်ႇၶႂၢၵ်ႈၼႃႈ ဢမ်ႇၶိုပ်ႈၼႃႈ။ ပၢင်တိုၵ်းၵၢၼ်ယိုဝ်း လၢႆလၢႆမိူင်း ၵိူတ်ႇၶိုၼ်ႈၸိူင်ႉၼႆၵေႃႈ UN ဢမ်ႇႁဵတ်းသင်သေမဵဝ်း ဢမ်ႇႁႄႉႁၢမ်ႈလႆႈ ဢမ်ႇၸွႆႈၵႅတ်ႇၶႄလႆႈ ၼေႃႈ ဢမ်ႇၸွႆႈႁႄႉႁၢမ်ႈ ဢၼ်တိုၵ်းၵၼ်လႆႈ။ ဢမေႇရိၵၢၼ်ႇၼႆႉၵေႃႈ လႃႇ UN ၶႃႈ လႃႇၽူႈၼမ်း UN။ ၵမ်းၼႆႉ တူဝ်ႇၼႄႇထရမ်ႉၼၼ်ႉၶႃႈၼေႃႈ တူဝ်ႇၼႄႇထရမ်ႉၼၼ်ႉ ၵဝ်ၼႆႉ တင်ႈတႄႇမီးပၢင်တိုၵ်းမႃးၼႆႉ လၢႆလၢႆမိူင်းၼႆႉ ၵဝ်ၶဝ်ႈၸိမ်ၸွမ်းၵူႈမိူင်း ယဝ်ႉၵေႃႈ ၵဝ်ႁႄႉႁၢမ်ႈလၢႆလၢႆမိူင်း ႁႂ်ႈၵိုတ်းပၢင်တိုၵ်းၵႂႃႇ။ ၵူၺ်းၵႃႈ UN ၼႆႉ မႃးၸွႆႈၵဝ်သေဢမ်ႇၵႃး ယင်းပၼ်ႁႂ်ႈမၼ်းၵိူတ်ႇၶိုၼ်ႈယူႇ ၶိုၵ်ႉၶိုၵ်ႉယႂ်ႇၼႆႉ။ UN ၼႆႉ မီးၼမ်ႉယႃ UN ၼႆႉ မီးၼမ်ႉၵတ်ႉ ၼႃႇ မီးတူဝ်ႇၼႄႇထရမ်ႉဝႆႉ ႁတ်းလႃႇ UN ၶႃႈၼႃႇ။ တႄႉတႄႉမၼ်းၼႆႉ ဢၼ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉလႃႇၼႆႉ မၼ်းလီလႃႇၶႃႈ UN ၼႃႇ။ ယွၼ်ႉပိူဝ်ႈ UN ဝႃႈ ၸၢတ်ႈၸိုင်ႈလုမ်ႈၾႃႉဝႃႈၼႆ ၵူႈမိူင်းမိူင်းၼႆႉ သႂ်ႇငိုၼ်းၵႂႃႇၶႃႈ သႂ်ႇငိုၼ်း သၢင်ႈငိုၼ်းၵႂႃႇ ႁဵတ်းႁႂ်ႈၵူၼ်းႁဵတ်းၵၢၼ် UN ၸိူဝ်းၼၼ်ႉ တေလႆႈဢဝ်ပုၼ်ႈၽွၼ်း တေလႆႈႁဵတ်းၵၢၼ် တေလႆႈတူၺ်းထိုင်ၸၢတ်ႈၸိုင်ႈလုမ်ႈ တေလႆႈတူၺ်းထိုင်ၵူႈမိူင်းမိူင်း ဢၼ်ပဵၼ်လုၵ်ႈၸုမ်း UN ၼေႃႈ။ ပေႃးဝႃႈမိူင်းၼႆႉ မၼ်းတႅင်ႇတင်ႈၶိုၼ်ႈမႃးပဵၼ်မိူင်းၵွၼ်းၶေႃၵေႃႈ မၼ်းပဵၼ်သမႃႇၶျိၵ်ႉၶွင် UN ယူႇယဝ်ႉဢႃႉၼႃႇ ပဵၼ်လုၵ်ႈၸုမ်းၶွင်ၸၢတ်ႈၸိုင်ႈလုမ်ႈၾႃႉၵေႃႈယူႇယဝ်ႉဢႃႉ။ ၵူႈမိူင်းမိူင်းၶႃႈၼႃႇ ၼႂ်းလုမ်ႈၾႃႉၼႆႉ 193 ၸိုင်ႈမိူင်းၼႆႉ ပေႃးဝႃႈမိူင်းလႂ်ပဵၼ်မိူင်းၵွၼ်းၶေႃၼႆ တေၶဝ်ႈပႃး။ ယွၼ်ႉပိူဝ်ႈၸိူင်ႉၼၼ်လႄႈ UN ၼႆႉ တေလႆႈၶဝ်ႈတူၺ်းထိုင်။ ၵူၺ်းၵႃႈ UN ၼႆႉ ၵူႈဝၼ်းၼႆႉ မၼ်းၵိၼ်ငိုၼ်းလိူၼ်ပူၼ်ႉၵႂႃႇဝၼ်းဝၼ်းၼႆႉၶႃႈၼႃႇ မၼ်းႁဵတ်းသင်သေမဵဝ်းၼႃႇ။ ပၢင်တိုၵ်းယူႇၶရဵၼ်းလႄႈရတ်ႉသျႃးၵေႃႈ မၼ်းႁႄႉႁၢမ်ႈႁႂ်ႈၵိုတ်းလႆႈ။ ပၢင်တိုၵ်းဢိတ်ႇသရေးလႄႈပႃႇလႅတ်ႉသတၢႆးၵေႃႈ မိူၼ်ၸိူင်ႉၼင်ႇ UN ၼႆႉ မႃးၸုၵ်းယူႇၽၢႆႇႁႃးမၢတ်ႉပႅတ်ႈၼေႃႈ။ သမ်ႉဢဝ်တၢင်းၽိတ်းပၼ်ဢိတ်ႇသရေးၼႃႇ။ ဢိတ်ႇသရေးၼႆႉၵေႃႈ မၼ်းၵေႃႈ ထၢမ်ဝႃႈၸွင်ႇၽိတ်းဢႃႉ မၼ်းၽိတ်းဢေႃႈ တီႈမၼ်းၵႂႃႇယိုဝ်းသႂ်ႇၵူၼ်းမိူင်းတင်းၼမ်တင်းလၢႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ႁႃးမၢတ်ႉသမ်ႉၵႂႃႇယူႇၼႂ်းပိုၼ်ႉတီႈၵူၼ်းမိူင်း ႁႂ်ႈမၢင်ႈဢိတ်ႇသရေးၼႃႇ။ ပေႃးဝႃႈတၢင်းၽိတ်းၼႆႉ မၼ်းၽိတ်းတင်းသွင်ၽၢႆႇဢႃႉ။ ၵူၺ်းၵႃႈဝႃႈ ဢိတ်ႇသရေးပဵၼ်လူင်ပွင်ၸိုင်ႈ ႁႃးမၢတ်ႉပဵၼ်ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉၵေႃႈ ပဵၼ်လွင်ႈတၢင်းဢၼ်ၼိုင်ႈတႄႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ ၵႂႃႇလႃႇၼေႃႈ မၼ်းမီးၽႂ်ႁတ်းလႃႇၶႃႈၼေႃႈ ႁဝ်းဝႃႈၼေႃႈ။ မၼ်းၸိုင် ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ မၼ်းသူၼ်ၸႂ်ၶႃႈ။ မိူဝ်ႈၽွင်းယၢမ်း ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ တိုၵ်ႉတေၵႂႃႇၶိုၼ်ႈပၢင်ၵုမ်ၼၼ်ႉၵေႃႈ တင်းမေးၼၢင်းမၼ်းၼႆႉၵေႃႈ ၸုင်ၶႅၼ်ၸုင်မိုဝ်းၵၼ်ပႆၵႂႃႇ ၶိုၼ်ႈလိပ်ႉၶႃႈၼေႃႈ ၶိုၼ်ႈၶူဝ်လႆႈထၢတ်ႈၼၼ်ႉၼႃႇ ၶူဝ်လႆႈထၢတ်ႈ။ မိူဝ်ႈၽွင်းယၢမ်းတိုၵ်ႉၶိုၼ်ႈၶူဝ်လႆႈထၢတ်ႈယူႇၼၼ်ႉၼႆႉ ၶူဝ်လႆႈလိူၼ်ႈၼၼ်ႉၶႃႈၼေႃႈ ၶူဝ်လႆႈထၢတ်ႈၼၼ်ႉၼႆႉ ၶူဝ်လႆႈထၢတ်ႈၼၼ်ႉၵေႃႈ ၵိုတ်းၵႂႃႇၶႃႈၼေႃႈ ၶူဝ်လႆႈထၢတ်ႈၼၼ်ႉၵိုတ်းၵႂႃႇ ႁဵတ်းႁႂ်ႈမိူဝ်ႈၸဝ်ႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၵေႃႈ မိူၼ်ၼင်ႇႁၢင်ႈ ငူင်းငူင်းငၢင်းငၢင်း ဢိတ်းၼိုင်ႈၶႃႈၼေႃႈ။ မိူၼ်ၸိူင်ႉဝႃႈ ၵၢင်ၵၢင်ဢိတ်းဢိတ်း မၼ်းၵိူတ်ႇဢီႈသင်ၶိုၼ်ႈဢၼ်ၼႆႉၼႆႉ မၼ်းတေဝူၼ်ႉၼၼ်ႉၶႃႈၼေႃႈ။ ဝၢႆႇၵႂႃႇဝၢႆႇမႃး ဝၢႆႇသၢႆႉဝၢႆႇၶႂႃ ၵမ်းၼႆႉ မေးၼၢင်းမၼ်းၵေႃႈ ပေႃးၼၼ်တႄႉ ၼၼ်ႉၵေႃႈ ၾႆးလပ်းဢဝ်ၼႄႇ ၶူဝ်လႆႈလိူၼ်ႈၼႆႉ မၼ်းလိူၼ်ႈဢဝ်ၼႃႇ မေးမၼ်းၵေႃႈ ပႆတႅၵ်ႇတႅၵ်ႇၶိုၼ်ႈၵႂႃႇၼႃႇ။ ၵမ်းၼႆႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၵေႃႈ ပႆၸွမ်းၵူၼ်းမေးၶိုၼ်ႈၵႂႃႇ။ ၵမ်းၼႆႉ ထိမ်းငၢၼ်း ထိမ်းႁဵတ်းၵၢၼ်မၼ်းၼေႃႈ ၵူၼ်းဢၼ်ၵႂႃႇၸွမ်း ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼၼ်ႉၵေႃႈ ပႆဢွၼ်ၵၼ်ၶိုၼ်ႈၵႂႃႇ။ တူဝ်ႇၼႄႇထရမ်ႉၼႆႉ ၽိတ်းၸႂ်ဢႃႉ ႁဵတ်းသင်လႄႈ UN ၼႆႉ လွင်ႈႁူမ်ႇလူမ်ႈသူမီးၵႃႈၼႆႉၵူၺ်းႁႃႉ ၼႃႇ မၼ်းၶႂ်ႈဝႃႈၼၼ်ၶႃႈၼႃႇ။ မၼ်းၸင်ႇဝႃႈ တင်းပီတင်းလိူၼ်ၼႆႉ ဢမ်ႇတွၼ်ႉႁၼ် ၶူဝ်လႆႈလိူၼ်ႈၼႆႉ မႃးၵိုတ်းဝႆႉႁၢင်ႈလႄႈ ယူႇယူႇမႃးၵိုတ်းဝႆႉၸိူင်ႉၼႆၼႆၵၼ် မၼ်းမႃးမိူၼ်ၸိူင်ႉဝႃႈ မႃးၶၢႆ ႁဵတ်းႁႂ်ႈပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ ၶၢႆၼႃႈၶၢႆတႃၼႆႉ ၼႂ်းပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၽိတ်းၸႂ်တႄႉတႄႉၶႃႈၼေႃႈ ၽိတ်းၸႂ်တေႃႇ UN ၶႃႈၼႃႇ။ ၵမ်းၼႆႉ ပေႃးမၼ်းၶိုၼ်ႈၵႂႃႇၼေႃႈ မၼ်းတေၵႂႃႇ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ တေၶိုၼ်ႈၵႂႃႇ မွၵ်ႇလၢတ်ႈၶေႃႈၵႂၢမ်း ၼႂ်းပၢင်ၵုမ်လူင်ၸၢတ်ႈၸိုင်ႈလုမ်ႈၾႃႉၼႃႇ။ ၵမ်းၼႆႉ ၶိုၼ်ႈၵႂႃႇၼႂ်းပူဝ်ႇတီႇယမ်ႇၶႃႈၼေႃႈ။ ပူဝ်ႇတီႇယမ်ႇၼႆႉ မၢႆထိုင်ဝႃႈ တီႈတေ မၼ်းတေမီး ပေႃးဝႃႈပဵၼ်ၽူႈၼမ်းဝၢၼ်ႈမိူင်းၼႆႉ မိူဝ်ႈတေမႃးလၢတ်ႈၵႂၢမ်းၼႆႉ မၼ်းတေမီးၶဵင်ႇဢၼ်ၼၼ်ႉၼိုင်ႈ မၼ်းၸင်ႇဝႃႈ တေၵႂႃႇၸုၵ်းႁႂ်ႈလၢတ်ႈၵႂၢမ်းၼၼ်ႉၶႃႈၼေႃႈ။ မၼ်းတေမီး ၼႃႈၸေႃးထီႇဝီႇ ၼၼ်ႉၵေႃႈ ၼူတ်ႉပုၵ်ႉ ၼမ်ႉၶွမ်ႇပိဝ်ႇတိူဝ်ႇ တေယူႇဝႆႉ ယဝ်ႉၵေႃႈ မၼ်းၵေႃႈတေႁဵတ်းႁႂ်ႈႁဝ်းတေလၢတ်ႈဢီႈသင်ဢီႈသင်ၼႆႉ မၼ်းတေ တူဝ်လိၵ်ႈမၼ်းတေၶိုၼ်ႈထူဝ်းၶိုၼ်ႈမႃးၼႃႇ တေထူဝ်းလိၵ်ႈၶိုၼ်ႈမႃးပၼ် ႁႂ်ႈႁဝ်းလၢတ်ႈၸွမ်းတူဝ်လိၵ်ႈ ဢၼ်ၶဝ်ဝၢင်းၽႅၼ်မႃး မိူင်းၽႂ်မိူင်းမၼ်းဝၢင်းၽႅၼ်မႃးၼၼ်ႉၶႃႈၼေႃႈ။ ၵမ်းၼႆႉ မိူဝ်ႈၽွင်းယၢမ်းဢၼ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ တေၶိုၼ်ႈၵႂႃႇမွၵ်ႇလၢတ်ႈၶေႃႈၵႂၢမ်းၼၼ်ႉၼႆႉ ၵမ်းၼႆႉ ဢၼ်ၼၼ်ႉၵေႃႈ ဢမ်ႇႁဵတ်းၵၢၼ်လႆႈ မိူၼ်ၸိူင်ႉဝႃႈ ၵိုတ်းၸိုဝ်ႈပႅတ်ႈႁဵတ်းၼႆၵေႃႈ ဢမ်ႇၸၢင်ႈလၢတ်ႈသင်ၼၼ်ႉၼေႃႈ တူဝ်လိၵ်ႈမၼ်းထူဝ်းမႃးပၼ်ၼၼ်ႉၶႃႈၼေႃႈ ဢမ်ႇၸၢင်ႈလၢတ်ႈ ဢမ်ႇၸၢင်ႈထွမ်ႇ ႁဵတ်းၼၼ်ၵေႃႈ ၵႃႈလႆႈလၢတ်ႈၵႂႃႇသုတ်းသုတ်းၼၼ်ႉၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈလၢတ်ႈလၢႆးသူတ်းမႃးၼၼ်ႉၼေႃႈ လၢတ်ႈၵႂႃႇလူၺ်ႈၸွမ်းသၽႃႇဝ ဢၼ်ၸဝ်ႈၵဝ်ႇဝူၼ်ႉလႆႈ ၸဝ်ႈၵဝ်ႇၶႂ်ႈလၢတ်ႈၼၼ်ႉၼႆႉ လၢတ်ႈၵႂႃႇႁဵတ်းၼၼ်ၵေႃႈ ဢမ်ႇလူဝ်ႇတူၺ်းတူဝ်မၼ်းၼေႃႈ ၼႆႉ။ ႁဵတ်းၼၼ်ၼႆၵေႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၵေႃႈ သူၼႆႉ တင်ႈၸႂ်ၵၼ်ႇၵႅင်ႈၵဝ်ၼႆႉၼႃႇ တင်ႈၸႂ်ၶႂ်ႈလႆႈၵေႃႈ ၶၢႆၼႃႈၼႆႉၼႃႇ။ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၵေႃႈ လႃႇထႅင်ႈၶႃႈၼႃႇ လႃႇပၼ်ၸၢတ်ႈၸိုင်ႈလုမ်ႈၾႃႉၼႆႉ သေသေႁၢႆႁၢႆၼေႃႈ မီးလွင်ႈလီဢဝ်လီၵိၼ်လီယႅမ်ႉဢႃႉ ဢမ်ႇမီးၼမ်ႉၵတ်ႉ ဢမ်ႇမီးတၢင်းၶႅၼ်ႇ ဢၼ်သူႁဵတ်းယူႇၼႆႉ မၼ်းလႃႇၸၢတ်ႈၸိုင်ႈလုမ်ႈၾႃႉ ဢမ်ႇၵႃးၼေႃႈ လႃႇပႃးယူးရူပ်ႉၼေႃႈ။ ယူးရူပ်ႉၼႆႉၵေႃႈ ယွၼ်ႉပိူဝ်ႈယူးရူပ်ႉၼႆႉၵေႃႈ သူဢမ်ႇၽွမ်ႉၵၼ်ၼႃႇ ဢမ်ႇၵႅၼ်ႇၶႅင် ဢမ်ႇၵႅတ်ႇၶႄလႆႈ ပွႆႇႁႂ်ႈၵူၼ်းတၢင်ႇဝၢၼ်ႈတၢင်ႇမိူင်း ၶဝ်ႈမႃးၼႂ်းယူးရူပ်ႉ တၢင်ႇဝၢၼ်ႈတၢင်ႇမိူင်း ၶဝ်ႈမႃးၼႂ်းဢမေႇရိၵၢၼ်ႇ တင်းၼမ်တင်းလၢႆ ဢွၼ်ၵၼ်လႃႇၼေႃႈ။ မၼ်းလႃႇဢွၼ်ၵၼ်ၼႃႇ။ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ မၼ်းပဵၼ်ၵူၼ်း ၽုမ်ႇၽၢမ်ႇဝုမ်ႇဝၢမ်ႇ ၶဝ်ဝႃႈၼေႃႈ။ မၼ်းၸင်ႇဝႃႈ